မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 မိူဝ်ႈၽုၵ်ႈၼႆႉ သိုၵ်းမၢၼ်ႈတေၸတ်းႁဵတ်းပၢင်လိူၵ်ႈတင်ႈၸုပ်ႈၼိုင်ႈ ၼႂ်းမိူင်းတႆးပွတ်းႁွင်ႇၼႆႉ ၶဝ်ႈပႃးဝႆႉသၢမ်ၸႄႈဝဵင်း မိူၼ်ၼင်ႇ ဝဵင်းၼွင်ၶဵဝ်၊ ဝဵင်းလႃႈသဵဝ်ႈ၊ ဝဵင်းမူႇၸေႊ ၸိူဝ်းၼႆႉၼႆၶႃႈ။ ၵူၼ်းမိူင်းပိုၼ်ႉတီႈမၢင်တီႈၶဝ်တႄႉ ဢမ်ႇသူၼ်ၸႂ်ပၢင်လိူၵ်ႈတင်ႈသေတႃႉ မီးလွင်ႈႁဵပ်ႇဢီးႁႂ်ႈၵႂႃႇတွတ်ႈၼႆၶႃႈ။ ၸွမ်းၼင်ႇၶေႃႈမုၼ်းဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈလႆႈၵဵပ်းႁွမ်တွမ်မႃး ႁူဝ်ၼပ်ႉႁူင်းတွတ်ႈၶႅပ်းၵၢင်ၸႂ် ၼႂ်းမိူင်းတႆးပွတ်းႁွင်ႇၼႆႉ မီး 140 ႁူင်း။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ ႁူင်းတွတ်ႈၶႅပ်းၵၢင်ၸႂ် ဢမ်ႇယွမ်း 56 ႁူင်း။ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ ငဝ်းလၢႆးၸွမ်းပိုၼ်ႉတီႈ ၼႂ်းၸႄႈဝဵင်းၼွင်ၶဵဝ်ၼႆႉ တေႃႇထိုင်ဝၼ်းထီႉ 27 မိူဝ်ႈၼႆႉ ၵူၼ်းမိူင်းပိုၼ်ႉတီႈမၢင်ၸိူဝ်း ယင်းပႆႇလႆႈႁူႉဝႃႈ ႁူင်းတွတ်ႈၶႅပ်းၵၢင်ၸႂ်မီးတီႈလႂ်။ ၵမ်ႈၽွင်ႈၵေႃႈ ယင်းဢမ်ႇပႃးၼႂ်းသဵၼ်ႈမၢႆတႃႇတွတ်ႈၶႅပ်းၵၢင်ၸႂ် ၵႂႃႇတၢင်ႇသဵၼ်ႈမၢႆဝႆႉယူႇၵေႃႈ တေႃႇထိုင်မိူဝ်ႈၼႆႉ ပႆႇႁၼ်လၢတ်ႈသင်ၶိုၼ်းၼႆၶႃႈ။ မိူၼ်ၼင်ႇပွတ်းဝဵင်းလႃႈသဵဝ်ႈတႄႉ ႁူင်းတွတ်ႈၶႅပ်းၵၢင်ၸႂ်မီးဝႆႉ 66 ႁူင်း။ တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းမိူင်းပိုၼ်ႉတီႈၶဝ် ဢမ်ႇပေႃးသူၼ်ၸႂ်လႄႈ ဢမ်ႇႁၼ်တွင်ႉတိုၼ်ႇသင်။ တႃႇတေႁႂ်ႈၵူၼ်းပိုၼ်ႉတီႈၶဝ်ၵႂႃႇတွတ်ႈၶႅပ်းၼၼ်ႉၵေႃႈ ယူႇတီႈၵူၼ်းလူင်ၼႂ်းပွၵ်ႉၼႂ်းယွမ်ႇ လႆႈလူင်းပၼ်ၾၢင်ႉ တႃႇၵႂႃႇတွတ်ႈၶႅပ်းၵၢင်ၸႂ်ၼႆၶႃႈ။ မိူၼ်ၼင်ႇၸွမ်းဝၢၼ်ႈၸွမ်းဢိူင်ႇ ၼႂ်းၸႄႈဝဵင်းလႃႈသဵဝ်ႈ ၼႂ်းပိုၼ်ႉတီႈသိုၵ်းၵူဝ်းၵၢင်ႉ MNDAA ၵုမ်းၵမ်တႄႉ မိူဝ်ႈလူင်းၵဵပ်းသဵၼ်ႈႁူဝ်ၵူၼ်း တႃႇတွတ်ႈၶႅပ်းၵၢင်ၸႂ်ၼၼ်ႉ ၶႃႈႁၢပ်ႇၵၢၼ်ၶဝ် ၵဵပ်းဢဝ်ၼိုင်ႈႁိူၼ်းလႂ်ၼိုင်ႈၵေႃႉၵူၺ်း။ ၵူၼ်းဝၢၼ်ႈၵမ်ႈၽွင်ႈတႄႉ ယွၼ်ႉဢမ်ႇသူၼ်ၸႂ်ပၢင်လိူၵ်ႈတင်ႈလႄႈ တေဢမ်ႇၵႂႃႇသႂ်ႇၶႅပ်းၵၢင်ၸႂ်ၵေႃႈမီး။ မိူၼ်ၼင်ႇၵူၼ်းဝၢၼ်ႈၼႂ်းဢိူင်ႇၼမ်ႉပွင်ႈ ၸိူဝ်းတေလႆႈၵႂႃႇသႂ်ႇၶႅပ်းၵၢင်ၸႂ် ၼႂ်းဝဵင်းလႃႈသဵဝ်ႈၼၼ်ႉ ၾၢႆႇသိုၵ်းမၢၼ်ႈၶဝ် ႁပ်ႉတေႃႉသူင်ႇပၼ်ၼႆၶႃႈ။ ၵူၼ်းမိူင်းၼႂ်းၸႄႈဝဵင်းမူႇၸေႊလၢတ်ႈဝႃႈ ၼႂ်းဝဵင်းမူႇၸေႊတႄႉ မီးၶေႃႈႁဵပ်ႇဢီးဝႃႈ သင်ဢမ်ႇၵႂႃႇတွတ်ႈၶႅပ်းၵၢင်ၸႂ်ၼႆ တေဢမ်ႇႁဵတ်းပၼ်ပၵ်းၶၢမ်ႈလႅၼ်လိၼ်တႆးၶႄႇ။ ယွၼ်ႉၼၼ် ၵမ်ႈၽွင်ႈၵေႃႈ ဢမ်ႇသူၼ်ၸႂ်ၶဝ်ႈၸႂ်ပၢင်လိူၵ်ႈတင်ႈသေတႃႉ တႃႇတေလႆႈႁဵတ်းပၵ်းၶၢမ်ႈလႅၼ်လိၼ်ၼႆသေ ၵႂႃႇသႂ်ႇၶႅပ်းၵၢင်ၸႂ်ၵေႃႈမီး။ ၵူၺ်းၵႃႈ ၵူၼ်းမိူင်းဢၼ်သူၼ်ၸႂ်တႃႇၵႂႃႇတွတ်ႈၶႅပ်းၵၢင်ၸႂ်ၼႆႉ မီးၵမ်ႈဢေႇၵူၺ်းၼႆၶႃႈ။ ပၢင်လိူၵ်ႈတင်ႈၸုပ်ႈၼိုင်ႈ ဢၼ်ၸုမ်းသိုၵ်းမၢၼ်ႈတေၸတ်းႁဵတ်း ၼႂ်းမိူင်းတႆးပွတ်းႁွင်ႇၼႆႉ ႁူင်းတွတ်ႈၶႅပ်းၵၢင်ၸႂ်မီးယူႇ 140 ႁူင်း။ မိူၼ်ၼင်ႇဝဵင်းလႃႈသဵဝ်ႈၼႆႉမီး 66 တီႈ၊ ဝဵင်းမူႇၸေႊမီး 18 တီႈလႄႈ ၼႂ်းၸႄႈဝဵင်းၼွင်ၶဵဝ်သမ်ႉမီး 56 တီႈ။ လိူဝ်ၼၼ်ႉ ပၢင်လိူၵ်ႈတင်ႈဢၼ်တေၸတ်းႁဵတ်းပွၵ်ႈၵမ်းသွင် ၼႂ်းဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2026 ၼႆႉ ၼႂ်းမိူင်းတႆးပွတ်းႁွင်ႇ ပႃးဝႆႉဝဵင်းတၢင်ႉယၢၼ်းလႄႈ ဝဵင်းမိူင်းယႆ သွင်ဝဵင်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။